မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၶႃႈ ၸၢႆးပဝ်ႇလႅင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈၸၢႆးပဝ်ႇလႅင်း တေမီးတင်းႁူဝ်ၶေႃႈ ဢၼ်ဝႃႈ ၽြႃးပဵၼ်ၸဝ်ႈ လူင်းမႃးသႃႇသူမ်ပႃႇရမီႇၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေဢဝ်တင်းႁူဝ်ၶေႃႈဢၼ်ၼႆႉသေ မႃးၽၢၵ်ႇမႅင်ႇပၼ်ၵၼ်ၼႆၶႃႈၼေႃႈ ၵူႈၵေႃႉၶႃႈၼေႃႈ။ မိူဝ်ႈၼၼ်ႉၶႃႈဝႃႈ ၽြႃးပဵၼ်ၸဝ်ႈလူင်းမႃးသေ မႃးသၢင်ႈပႃႇရမီႇၶႃႈဝႃႈ သမ်ႉမႃးၵိူတ်ႇပဵၼ်ၵူၼ်းၶႃႈဝႃႈၼေႃႈ။ မႃးၵိူတ်ႇပဵၼ်ၵူၼ်းႁေယဝ်ႉၼႆၵေႃႈ သမ်ႉၵဵပ်းႁဵတ်းတၢင်းလီၶႃႈဝႃႈ။ မီးဝၼ်းၼိုင်ႈ ၵႂႃႇႁဵတ်းသဵၼ်ႈတႃႈသၢႆတၢင်းၼႆၶႃႈဝႃႈၼေႃႈ။ ႁဵတ်းသဵၼ်ႈတႃႈသၢႆတၢင်း တီႈမႆႉ တီႈပႃႇ တီႈႁၢင်ႈဢၼ်ၼႆႉၶႃႈၼေႃႈ။ ႁဵတ်းသဵၼ်ႈတၢင်းၼႆႉၶႃႈၼေႃႈ ႁဵတ်းႁႂ်ႈမၼ်းၵူၼ်းလဵပ်ႈလူင်ဝႆႉၶႃႈဝႃႈၼေႃႈ။ ႁဵတ်းယဝ်ႉၼႆ ၽိူဝ်ႇဝၼ်းၼိုင်ႈမႃးသမ်ႉ ပူႇၵၢင်ႉပူႇၵႄႇ ဢၼ်ယူႇၼႂ်းဝၢၼ်ႈၼၼ်ႉ သမ်ႉဢမ်ႇပေႃးၸႂ်ၶႃႈဝႃႈ။ ၼႆဝႃႈ မၼ်းၼႆႉ ဢွၼ်ပိူၼ်ႈႁဵတ်းတၢင်းလီၼႆႉ ၶၢမ်ႈၼႃႈၶၢမ်ႈတႃၵဝ်ၸဝ်ႈဢိူဝ်ႈၼႆ ၼႆဝႃႈ။ ၵဝ်ၶႃႈတေလႆႈမိူဝ်းတိူင်ႇပၢင် မိူဝ်းဢဝ်လၢတ်ႈၼႄတီႈၶုၼ်ႁေႃၶမ်းဝႃႈ။ ဢဝ်မိူဝ်းလၢတ်ႈၼႄတီႈၶုၼ်ႁေႃၶမ်း။ ၵမ်းၼႆႉ မၼ်းသမ်ႉၵႂႃႇလၢတ်ႈလႅၼ်ၵၼ်ၼႃႇ၊ ၵႂႃႇလၢတ်ႈလႅၼ်ၶႃႈဝႃႈ၊ ၵႂႃႇလၢတ်ႈလႅၼ်ယဝ်ႉၼႃႇ။ ဢၼ်ၼႆႉမၼ်းမႃး ၵေႃႉၼႆႉၼႆႉ မၼ်းမႃးႁဵတ်းလွင်ႈသုၵ်ႉသၵ်ႉဢိူဝ်ႈ ၼႆဝႃႈ၊ မႃးႁဵတ်းလွင်ႈသုၵ်ႉသၵ်ႉ ဢူၼ်ႈမေႃး ၼႂ်းဝၢၼ်ႈၼႂ်းဝဵင်း ၼႆဝႃႈ။ ႁၢမ်ႈဢဝ်လွင်ႈ ဢဝ်ၵႂၢမ်းပႅတ်ႉၵႂၢမ်းလႅၼ်ၼႆႉ ၵႂႃႇတၢင်ႇၼႄၶုၼ်ႁေႃၶမ်းၵၼ်ၼႃႇ။ ၼႆဝႃႈ ဢဝ်ၵႂႃႇလၢတ်ႈၼႄတီႈၼႂ်းဝၢင်းၼၼ်ႉၶႃႈၼေႃႈ၊ ဢဝ်ၵႂႃႇလၢတ်ႈၼႄတီႈထၢၼ်ႈဢမၢတ်ႈၶဝ်၊ ဢမၢတ်ႈၵေႃႈ ဢဝ်တၢင်ႇတီႈၶုၼ်ႁေႃၶမ်းၶဝ်၊ တၢင်ႇၼႄၶုၼ်ႁေႃၶမ်းယဝ်ႉ ထုၵ်ႇလီ ဢဝ်မၼ်းၼႆႉၵႂႃႇ ထုၵ်ႇလီပၼ်တၢမ်ႇတၢႆဢိူဝ်ႈၼႆ ၼႆဝႃႈ၊ ၵူၼ်းၵေႃႉၼႆႉၼႆ ၼႆဝႃႈ။ ၵမ်းၼႆႉ ပုၵ်ႈ ႁဵတ်းၼၼ်ယဝ်ႉၼႆၵေႃႈ သူင်ႇသိုၵ်းႁၢၼ်လူင်းမႃးၶႃႈဝႃႈၼေႃႈ။ တေဢဝ်ၵႂႃႇယဝ်ႉၼႆၵေႃႈ ၽိူဝ်ႇဢဝ်ၵႂႃႇ တေဢဝ် တေပၼ်တၢမ်ႇတၢႆၶႃႈဝႃႈၼႃႇ။ ပၼ်တၢမ်ႇတၢႆယဝ်ႉၼႆၵေႃႈ ၵမ်းၼႆႉ ၽိူဝ်ႇၽၼ်းၵေႃႈ ၽၼ်းသမ်ႉၶဝ်ႈၶႃႈဝႃႈ။ ႁဵတ်းႁိုဝ်ၵေႃႈ သမ်ႉဢမ်ႇတၢႆၼႆဝႃႈ။ ၵူၼ်းၵေႃႉၼႆႉၼႆႉ သႃႇသူမ်ပႃႇရမီႇမႃးၼမ်ၼႃႇၶႃႈၼေႃႈ။ ဢၼ်ၽြႃးပဵၼ်ၸဝ်ႈၼႆႉၵေႃႈ သႃႇသူမ်ပႃႇရမီႇမႃးၼမ်ၼႃႇ။ ႁဵတ်းႁိုဝ်ၵေႃႈ သမ်ႉဢမ်ႇတၢႆၼႆဝႃႈ။ ၼႆဝႃႈ ၵဝ်ၶႃႈတေဢဝ်ၸၢင်ႉမႃးယဵပ်ႇဢဝ်ၼႆဝႃႈ။ ပေႃးၼႆၵေႃႈ တေဢဝ်ၸၢင်ႉမႃးယဵပ်ႇဢဝ်ၼႆဝႃႈ။ ၸၢင်ႉၼၼ်ႉၵေႃႈ ဢဝ်ၸၢင်ႉမႃးယဵပ်ႇၼႆ ၸၢင်ႉၵေႃႈ ၽိူဝ်ႇမႃးႁၼ်ယဝ်ႉၼႆ တေယဵပ်ႇဢဝ်ၼႆၵေႃႈဝႃႈ ၵိုတ်းထႅင်ႈယၢမ်းယဝ်ႉ ပေႃးတေယဵပ်ႇဢဝ် ၸၢင်ႉၼၼ်ႉၵေႃႈ သမ်ႉလႅၼ်ႈပၢႆႈၵႂႃႇဝႃႈ ၸၢင်ႉၼၼ်ႉၵေႃႈဢမ်ႇဢဝ်ၼႆဝႃႈ။ ပေႃးၵဝ်ၶႃႈယဵပ်ႇၼႆတႄႉ ၵဝ်ၶႃႈၼႆတႄႉ သီႇသႃႇၵဝ်ၶႃႈတႅၵ်ႇတၢႆပႅတ်ႈလႆႈၼႆ ၼႆဝႃႈ။ တႅၵ်ႇပဵၼ်ၸိၼ်းၸိၼ်းၼႆၼႃႇ။ ၵူၼ်းၵေႃႉၼႆႉ မီးပႃႇရမီႇၶႃႈဝႃႈ ႁဵတ်းႁိုဝ်ၵေႃႈဢမ်ႇတၢႆၶႃႈဝႃႈၼႆၼေႃႈ။ ႁဵတ်းၸိူင်ႉႁိုဝ်ၵေႃႈဢမ်ႇတၢႆၶႃႈဝႃႈ။ ၵမ်းၼႆႉ ၶုၼ်ႁေႃၶမ်းၼၼ်ႉၵေႃႈ ဢမ်ႇၸၢင်ႈႁဵတ်းဢႃႈ ၵေႃႈလႄႈ ဢဝ်မႃးထၢမ်တူၺ်းၼႂ်းဝၢင်းၶႃႈဝႃႈ ဢဝ်မႃးၸႅတ်ႈသေၼႂ်းဝၢင်းၶႃႈဝႃႈ ႁဵတ်းသင်လႄႈ ႁဵတ်းၸိူင်ႉႁိုဝ်ၵေႃႈဢမ်ႇတၢႆၼႆၼႆဝႃႈ လႄႈ ဢဝ်မိူဝ်းတတ်းသိၼ်ၼႂ်းဝၢင်းဢဝ်ၼႆၼႆဝႃႈ။ ၵမ်းၼႆႉ မိူဝ်းၶုၼ်ႁေႃၶမ်း ဢဝ်မိူဝ်းၸႅတ်ႈထၢမ်ဝႃႈ ႁဵတ်းသင်လႄႈ ႁဵတ်းသင်လႄႈဢမ်ႇတၢႆၼႆဝႃႈ မႂ်းႁဵတ်းသင်ၼႆဝႃႈ ဢဝ်တၢင်းယဵပ်ႇၵေႃႈဢမ်ႇယဵပ်ႇလႆႈၼႆဝႃႈ။ ၵမ်းၼႆႉ ဢၼ်ပဵၼ်ၽြႃးပဵၼ်ၸဝ်ႈၼၼ်ႉၵေႃႈ တိုင်ႇလၢတ်ႈၼႄ ဢဝ်လွင်ႈတႄႉၵႂႃႇၵႂႃႇလၢတ်ႈၼႄၼၼ်ႉၶႃႈၼေႃႈ။ ဢဝ်လွင်ႈတႄႉလၢတ်ႈၼႄယဝ်ႉၼႆၵေႃႈ ၵဝ်ၶႃႈႁဵတ်းတၢင်းႁႂ်ႈလႄႈ ပူႇၵၢင်ႉၵေႃႉၼႆႉ သမ်ႉဢမ်ႇပေႃးၸႂ်ၵဝ်ၶႃႈ သမ်ႉမႃးၸႅင်ႈ မႃးလၢတ်ႈလွင်ႈဢမ်ႇပဵၼ်တႄႉၼႆဝႃႈ။ ဢၼ်ၵဝ်ၶႃႈႁဵတ်းၼႆႉ ၵဝ်ၶႃႈႁဵတ်းပုၼ်ႈတႃႇၵူၼ်းတင်းၼမ် ၼႆဝႃႈ။ ၵမ်းၼႆႉ ၶုၼ်ႁေႃၶမ်းၼၼ်ႉၵေႃႈ သႂ်ႇလမ်သႂ်ႇၵမ် ၵမ်းၼႆႉ သႂ်ႇလမ်ပူႇၵၢင်ႉ ဝႃႈပူႇၵၢင်ႉႁဵတ်းလွင်ႈဢမ်ႇလီၼၼ်ႉၶႃႈၼေႃႈ လၢတ်ႈလွင်ႈဢမ်ႇလီ ဢဝ်လွင်ႈပႅတ်ႉလွင်ႈလႅၼ်ႁႂ်ႈမႃးတိူင်ႇတီႈၶုၼ်ႁေႃၶမ်းမႃးၵူၼ်း။ ၵမ်းၼႆႉ ၶုၼ်ႁေႃၶမ်းၵေႃႈ ပၼ်တၢမ်ႇၵေႃႉၼၼ်ႉ ပၼ်တၢမ်ႇပူႇၵၢင်ႉၵေႃႉၼၼ်ႉ။ ၽိူဝ်ႇၵမ်းၼႆႉၵေႃႈ ဢဝ်ၵေႃႉၼႆႉၶိုၼ်ႈမႃးႁဵတ်းပူႇၵၢင်ႉတႅၼ်းၶိုၼ်းၶႃႈဝႃႈ။ ဢဝ်ဢၼ်ၼႆႉၶႃႈၼေႃႈ ဢဝ်ဢၼ်ၽြႃးပဵၼ်ၸဝ်ႈၼႆႉ မႃးႁဵတ်းပူႇၵၢင်ႉတႅၼ်းၶိုၼ်းၶႃႈဝႃႈ။ ၵေႃႉၼႆႉႁဵတ်းတၢင်းလီ ၼႆဝႃႈ။ ၶိုၼ်းဢဝ်ၽြႃးပဵၼ်ၸဝ်ႈ ဢၼ်မႃးသႃႇသူမ်ပႃႇရမီႇၼႆႉၶႃႈၼႃႇ မႃးႁဵတ်းပူႇၵၢင်ႉတႅၼ်းၶိုၼ်းၶႃႈဝႃႈၼေႃႈ။ ၶႃႈမီးလၢႆႉသူတ်း ၶၢဝ်းယၢမ်း 10 မူင်း တေႃႇထိုင် 11 မူင်းၶိုင်ႈ ၵၢင်ၶိုၼ်းၼႆၶႃႈၼေႃႈ။ ပေႃးသူၸဝ်ႈႁၼ်ႁုပ်ႈၽၢပ်ႈၵေႃႈ ပဵၼ်ဝူင်းပဵၼ်ဝူင်းၼၼ်ႉၵႂႃႇ တဵၵ်းၶဝ်ႈမႃးတူၺ်းလႆႈၶႃႈ။ ၶႃႈပဵၼ်သၢႆပၼ်းထိူင်းၼႆၶႃႈၼေႃႈ။ ၶႃႈလၢႆႉသူတ်းတၢင်း တိၵ်ႉတွၵ်ႉ ၶႃႈၼေႃႈ။ ၵူႈၵေႃႉၶႃႈၼေႃႈ ၾၢၵ်ႇတိတ်းတၢမ်းၶႃႈၽွင်ႈၶႃႈ။ တိတ်းတၢမ်းတၢင်း ၾဵတ်ႉပုၵ်ႉ ယူႇထုပ်ႉ ယဝ်ႉၵေႃႈ တိၵ်ႉတွၵ်ႉ ၼႆၶႃႈၼေႃႈ။ တၢင်းၾဵတ်ႉပုၵ်ႉၶႃႈၵေႃႈ ပဵၼ်ၸိုဝ်ႈႁွင်ႉ ၸၢႆးပဝ်ႇလႅင်းၵူၺ်းၶႃႈ ပဵၼ်လိၵ်ႈတႆးၼႆၶႃႈၼေႃႈ။ တၢင်းတိၵ်ႉတွၵ်ႉၶႃႈ ပဵၼ်လိၵ်ႈတႆးလႄႈ လိၵ်ႈထႆးၼႆၶႃႈၼေႃႈ။ လိၵ်ႈတႆးယူႇတၢင်းၼႃႈ လိၵ်ႈထႆးယူႇတၢင်းလင်ၼႆၶႃႈၼေႃႈ။ တၢင်းယူႇထုပ်ႉၶႃႈသမ်ႉ ပဵၼ်ဝႆႉၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ ၸၢႆးပဝ်ႇလႅင်းမိူၼ်ၵၼ်ၶႃႈၼေႃႈ ၵူႈၵေႃႉၶႃႈၼေႃႈ။ ၾၢၵ်ႇတိတ်းတၢမ်းၶႃႈၽွင်ႈၶႃႈ ၵူႈၵေႃႉၶႃႈၼေႃႈ။ ၵူၼ်းတိတ်းတၢမ်းတိုၵ်ႉဢႄႇၼႃႇၼႆၶႃႈၼေႃႈ။ တၢင်းယူႇထုပ်ႉၶႃႈၼေႃႈ သႂ်ႇသိူဝ်ႈသီလမ်ၶႃႈၼေႃႈ ပရူဝ်ႇၾၢႆႇၶႃႈၼေႃႈ။